ၵႂႃႇတႅမ်ႈလွင်ႈၽၵ်းပၵ်းၽၵ်းၼွႆးမႃးသႂ်ႇၸိူင်ႉၼႆၼႆႉ ဢမ်ႇၶဝ်ႈၵၼ်ၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ သႂ်ႇပႃးမိူၼ်ၸိူင်ႉသိုၵ်းတႆး ၸိုဝ်ႈဝႃႈၸိူင်ႉၼႆၵေႃႈ ဢၢပ်ႈတေၵဵဝ်ႇၵပ်းၶၢဝ်ႇငၢဝ်းလႄႈ သႂ်ႇပႃးလႆႈၼႆၶႃႈၼေႃႈ။ သိုၵ်းတႆးၼႆၶႃႈၼေႃႈ ၵူၼ်းတႆးဢီႈသင်ၵေႃႈယဝ်ႉၼႆၶႃႈၼေႃႈ သႂ်ႇလႆႈၼႆၶႃႈ။ ၵဵဝ်ႇၵပ်းတႆးတင်းမူတ်းၼႆၼႆၶႃႈၼေႃႈ ပိူၼ်ႈတေႁႃသေၺႃးၵမ်းလဵဝ်ၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈတေၶၢႆၶူဝ်းတႆးၼႆၶႃႈၼေႃႈ ပီႈၼွင်ႉၶဝ်ၶၢႆၶူဝ်းတႆးဢွၼ်ႊလၢႆႊၼႆၵေႃႈ ပီႈၼွင်ႉၶဝ်ၵေႃႈ ပေႃးဝႃႈၽူတ်ႉလွင်ႈၶူဝ်းတႆး ပီႈၼွင်ႉၶၢႆၼၼ်ႉယဝ်ႉၼႆၵေႃႈ မႃးတႅမ်ႈတၢင်းတႂ်ႈၼႆ သႂ်ႇသျၢပ်ႉတၢင်းၼႃႈၼႆၶႃႈၼေႃႈ။ သျၢပ်ႉၼႆၶႃႈၼေႃႈ ၵူၼ်းတႆးၼႆၶႃႈ သျၢပ်ႉသိူဝ်ႈတႆးၼႆၶႃႈၼေႃႈ သႂ်ႇႁႅတ်ႉသ်ထႅၵ်ႉၼႆတၢင်းၼႃႈၶႃႈၼႃႇ။ ႁႅတ်ႉသ်ထႅၵ်ႉ ၶူဝ်းၼုင်ႈတႆး ဢမ်ႇၼၼ်ၵေႃႈ ၶဵၼ်းႁူဝ်တႆး သွၵ်းတိၼ်တႆး ၶႅပ်းတိၼ်တႆးၵေႃႈ သႂ်ႇၵႂႃႇတင်းမူတ်းၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၶူဝ်းတႆးၼၼ်ႉၼႆၶႃႈၼေႃႈ။ ၸိူင်ႉၼၼ်ၵေႃႈ တေမီးၽွၼ်းလီၼႆၶႃႈၼေႃႈ။ ပေႃးပိူၼ်ႈတႅမ်ႈဝႃႈ ၶူဝ်းတႆးပုပ်ႉၼႆၵေႃႈ တေၺႃးၽဵတ်ႉၶွင်ႁဝ်းပပ်ႉၼႆၵမ်းလဵဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉဢၼ်ၼႆႉၼႆၶႃႈၼေႃႈ ၼိုင်ႈ ႁဝ်းမေႃၽႃႇသႃႇလၢႆမဵဝ်း ၼိုင်ႈၶဵၼ်းလီၼႆၶႃႈၼေႃႈ။ ဢၼ်ၼႆႉတေတႅမ်ႈပႃးလိၵ်ႈတႆးတင်းၼမ်တင်းလၢႆ ယဝ်ႉၵေႃႈတေမီးလိၵ်ႈဢင်းၵိတ်ႉၼႆၶႃႈၼေႃႈ တႆး PMTV News ၼႆၶႃႈၼေႃႈ။ ယဝ်ႉၵေႃႈတေမီး TPM News ၼႆၶႃႈၼေႃႈ။ ယဝ်ႉၵေႃႈတေမီးလိၵ်ႈထႆးပႃး ဝႃႈ ထႆးယႂ်ႇ ယဝ်ႉၵေႃႈတႆး ယဝ်ႉၵေႃႈ แรงงานไทยใหญ่ ၼႆၶႃႈၼေႃႈ แรงงานผิดกฎหมาย ถูกกฎหมาย ႁူႉၼႆၶႃႈၼေႃႈ တႅမ်ႈဢဝ်ၼႆၶႃႈၼေႃႈ။ ယဝ်ႉၵေႃႈတေမီးတႆးၼႆၶႃႈ တေမီးသျၢၼ်းၼႆၶႃႈၼေႃႈ။ ယဝ်ႉၵေႃႈတေမီး သျၢၼ်းသတဵတ်ႉ ၼႆၶႃႈၼေႃႈ။ ၼႆႉၵေႃႈတေပဵၼ် ႁႅတ်ႉသ်ထႅၵ်ႉ ၼႆၶႃႈၼေႃႈ တီႈၶႃႈႁဝ်းၶႂ်ႈလၢတ်ႈထိုင်ၼၼ်ႉၼႆၶႃႈၼေႃႈ။ မၼ်းမီးၽွၼ်းလီၸိူင်ႉႁိုဝ်ၼႆ ပေႃးတႅမ်ႈၸိူင်ႉၼႆၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈ ၶႃႈႁဝ်းတေၶဝ်ႈၵႂႃႇတီႈၼႂ်း ၵူႇၵိူဝ်ႇ သေၸၢမ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ ၶဝ်ႈမႃးတီႈၼႂ်း ၵူႇၵိူဝ်ႇ တီႈၼႆႈၼႆၶႃႈၼေႃႈ။ ၶႃႈႁဝ်းတေတႅမ်ႈဝႃႈၸိူင်ႉႁိုဝ်ၼႆ တီႈၼႆႈၼႆႉ ၶဝ်ဢဝ်ၶိုၼ်ႈဝႆႉပဵၼ် ၶၢဝ်ႇထီႇမိူင်းထႆးၼႆၶႃႈၼေႃႈ ၶၢဝ်ႇႁူၺ်ၼႆၶႃႈၼေႃႈ ၶၢဝ်ႇထီႇလႄႈ ၼႆႉ တီႈၼႆႈၵေႃႈတေမီး ႁႅတ်ႉသ်ထႅၵ်ႉၼႆၶႃႈၼေႃႈ တေမီးထီႇထႆးၼႆပႃးၼႆၶႃႈၼေႃႈ။ ၸုမ်းၼႆႉပီႈၼွင်ႉၶဝ်ၼႆၶႃႈၼေႃႈ။ တီႈၼႆႈၶႃႈ ႁၼ် ၸွင်ႇႁၼ်ၶႃႈႁိုဝ် ႁႂ်ႈသႂ်ႇ ႁႅတ်ႉသ်ထႅၵ်ႉ တၢင်းၼႃႈ ႁႂ်ႈတႅမ်ႈဝႃႈ ထီႇထႆး ၼႆၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၶဝ်ႈၵႂႃႇတီႈ ၵူႇၵိူဝ်ႇ ၼႆၶႃႈၼေႃႈ။ မႃးတီႈၼႆႈၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းၵေႃႈတေတႅမ်ႈဝႃႈ ထီႇထႆး ၼႆၼႆႉ ပီႈၼွင်ႉၶဝ်ၼႆၶႃႈၼေႃႈ။ မၼ်းတေၶိုၼ်ႈၵႂႃႇတၢင်းၼိူဝ်ၼႆႉၼႆၶႃႈၼေႃႈ။ ထႃႈတၢင်ႇၶၢတ်ႈၵႅၼ်ႇ ၸမ်ႉၶႃႈၼေႃႈ။ ထႃႈတၢင်ႇၶၢတ်ႈၵႅၼ်ႇ ထီႇ ယၵ်းထီႇၼႆၶႃႈၼေႃႈ။ ယၵ်းမႃးၼႆႉ ယၵ်းထီႇၼႆၶႃႈၼေႃႈ။ ယဝ်ႉၵေႃႈ ထႃႈၵၢႆႇၶိုၼ်း ၸမ်ႈၼႃႈထႆးၼႆၶႃႈၼေႃႈ။ ၶႃႈႁဝ်းတေတႅမ်ႈထီႇထႆးၼႆၶႃႈၼေႃႈ။ ယဝ်ႉၵေႃႈတေၶူၼ်ႉႁႃၼႆၶႃႈၼေႃႈ။ ၶူၼ်ႉႁႃ ဢႅၼ်ႇထိူဝ်ႇ ၼႆၶႃႈ ၼႂ်းၶွမ်းၼႆၶႃႈၼေႃႈ။ ပေႃးပဵၼ်ၽႃႇသႃႇ ပေႃးပဵၼ်ၼႂ်းၾူၼ်းၵေႃႈ ၶူၼ်ႉႁႃၼႆၶႃႈၼေႃႈ။ ဢၼ်ၼႆႉၶႃႈ ၶႃႈႁဝ်းတႅမ်ႈထီႇထႆးၼႆ သွင်ၶေႃႈဝႆႉၼႆၶႃႈၼေႃႈ။ တၢင်းၼိူဝ်ၼၼ်ႉၼႆၶႃႈၼေႃႈ။ မၼ်းၵေႃႈတေမီးၵဵဝ်ႇၵပ်းလွင်ႈထီႇထႆးၼႆႉ တေမႃးပဵၼ် ၾဵတ်ႉပုၵ်ႉ ဢွၵ်ႇမႃးၼႆၶႃႈၼေႃႈ။ မီးသီလႅင်လႅင်တီႈၼႆႈၼႆၶႃႈၼေႃႈ။ တေပဵၼ်ထီႇထႆးၼႆ ပႃးသွင်ၶေႃႈၵူၺ်းလႄႈ မၼ်းၵေႃႈတေဢွၵ်ႇမႃးပႃးၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ၾဵတ်ႉပုၵ်ႉ ၵဵဝ်ႇၵပ်းထီႇထႆးၼၼ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈတေပဵၼ်ၵေႃသိုဝ်ႇၶၢဝ်ႇၵူၼ်းမိူင်းတႆးၼၼ်ႉၵေႃႈပဵၼ်လႆႈၼႆၶႃႈၼေႃႈ။ ယဝ်ႉၵေႃႈ ၼႆၶႃႈၼႃႇ မၼ်းတေႁႃၺႃးၵမ်းလဵဝ်ၼႆၶႃႈၼေႃႈ။ တီႈၵေႃသိုဝ်ႇၶၢဝ်ႇၵူၼ်းမိူင်းတႆးၼႆႉ တီႈၶႃႈႁဝ်းၵႂႃႇႁၼ်ပႃးမိူဝ်ႈၵီႈၼႃႇ ယွၼ်ႉပိူဝ်ႈဝႃႈမၼ်းမီး ႁႅတ်ႉသ်ထႅၵ်ႉ ထီႇထႆးဝႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီးၽွၼ်းလီၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈသႂ်ႇ ႁႅတ်ႉသ်ထႅၵ်ႉ ပႃးၼႆ ႁဝ်းၽူတ်ႉဢီႈသင် တႅမ်ႈဢီႈသင် ဢမ်ႇၼၼ်ၵေႃႈပဵၼ်ၶလိပ်ႉဝီႇတီႇဢူဝ်ႇဢီႈသင်ၸိူင်ႉၼႆၼႆၶႃႈၼေႃႈ။ ၶိုၼ်ႈၵႂႃႇၶႂ်ႈသွၼ်ဢီႈသင် လၢႆးႁဵတ်းဢီႈသင်ၸိူင်ႉၼႆၼႆၶႃႈၼေႃႈ။ ႁဝ်းၶႂ်ႈၵျေႃႇၺႃႇၶူဝ်းသၼႃးဢီႈသင်ၼႆၵေႃႈ ဢဝ်ပိုၼ်ၽၢဝ်ႇသင်ၼႆၵေႃႈ သႂ်ႇ ႁႅတ်ႉသ်ထႅၵ်ႉ သေတႅမ်ႈၵႂႃႇၸိူင်ႉၼႆ ပိူၼ်ႈတေႁႃႁႂ်ႈၺႃးႁၼ်ႁဝ်းလႆႈငၢႆႈငၢႆႈၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇသႂ်ႇပႃးၸိူင်ႉၼႆၼႆၶႃႈၼေႃႈ မၼ်းတေဢမ်ႇပဵၼ် ၶီးဝွတ်ႉ ၼႆၶႃႈၼေႃႈ။ ပဵၼ်ၶီးဝွတ်ႉ ႁႂ်ႈပိူၼ်ႈႁႃၺႃးႁဝ်းၼႆၶႃႈၼေႃႈ။ တီႈၼႆႈၼႆႉ မၼ်းတေမိူၼ်ၸိူင်ႉႁဝ်းၶႃႈတႅမ်ႈမိူင်းတႆးၼႆၵေႃႈတေၺႃးၼႆၶႃႈ ၶိူဝ်းတႆးၼႆၵေႃႈတေၺႃးၼႆၶႃႈၼေႃႈ။ ဢေႃႈၶႃႈ မၼ်းတေႁဵတ်းႁႂ်ႈႁဝ်းၶႃႈ ၸိုဝ်ႈသဵင်လင်ၼႆၶႃႈၼေႃႈ။ ပေႃးႁဝ်းၶႃႈ ဢမ်ႇသႂ်ႇ ႁႅတ်ႉသ်ထႅၵ်ႉ ပႃးၼႆ ႁဝ်းၶႃႈဢမ်ႇၸႂ်ႈၽူႈႁွင်ႉၵႂၢမ်း ႁဝ်းၶႃႈဢမ်ႇၸႂ်ႈၵူၼ်းၸိုဝ်ႈသဵင်လင်ဝႆႉၵွၼ်ႇၼႆ ၽႂ်ၵေႃႈတေႁႃႁဝ်းဢမ်ႇႁၼ်ၼိူဝ်ဢွၼ်ႊလၢႆႊၼႆၶႃႈ။ ယွၼ်ႉပိူဝ်ႈဝႃႈမၼ်းမီးၼမ်တင်းၼမ်တင်းလၢႆၼႆၶႃႈၼေႃႈ။ ႁဝ်းၶႃႈထုၵ်ႇလီသႂ်ႇ ႁႅတ်ႉသ်ထႅၵ်ႉ ၼႆၶႃႈၼေႃႈ။ မီးၽွၼ်းလီတႄႉတႄႉဝႃႈဝႃႈၼႆၶႃႈၼေႃႈ ၼႂ်းၵၢပ်ႈပၢၼ်ယၢမ်းမိူဝ်ႈလဵဝ်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီးထႅင်ႈ တီႈၼႆႈၶႃႈၼေႃႈ ၶႃႈတေလၢတ်ႈၼႄပီႈၼွင်ႉၶဝ်ႁႂ်ႈမေႃတူၺ်းၼႆၶႃႈၼေႃႈ။ မိူၼ်ၸိူင်ႉပီႈၼွင်ႉၶဝ် တႅမ်ႈထီႇထႆးသေ ၶူၼ်ႉႁႃၼႆတီႈၼႆႈၼႆၶႃႈၼေႃႈ ဝႃႈ ၽၢႆႇၼႂ်း 0.22 ဝိၼႃးထီးၼႆႉ ဢမ်ႇထိုင် 1 သႅၵ်ႉၵၢၼ်ႉၼႆၶႃႈၼေႃႈ ဢမ်ႇထိုင် 1 ဝိၼႃးထီး 1 သႅၵ်ႉၵၢၼ်ႉၵေႃႈၼႆၶႃႈၼေႃႈ ၶိုင်ႈသႅၵ်ႉၵၢၼ်ႉၵေႃႈ မီးၵူၼ်းတီႈၽိမ်းႁႃၼႆၶႃႈၼေႃႈ ပေႃႉႁႃၸိုဝ်ႈဝႃႈ ထီႇထႆးၼႆႉၼႆၶႃႈၼေႃႈ ပႅတ်ႇလၢႆးၵၢၼ်ၼႆၶႃႈၼေႃႈ ပႅတ်ႇၵမ်းၼႆၶႃႈၼေႃႈ။ မိူၼ်ၸိူင်ႉ ႁဝ်းၶႂ်ႈႁူႉဢီႈသင်ၼႆ ႁဝ်းၵေႃႈတႅမ်ႈႁႃတီႈၼႆႈၼႆၶႃႈၼေႃႈ။ မိူၼ်ၸိူင်ႉ တီႈၼႆႈၼႆႉၼႆၶႃႈၼေႃႈ ၶႃႈတေတႅမ်ႈဝႃႈတႆးၼႆ ၸွင်ႇမီးၵူၼ်းႁႃၼမ်ၼႆၶႃႈၼေႃႈ။ မိူၼ်ၼင်ႇတႃႇၵၢႆႇၶိုၼ်း ၸမ်ႈၼႃႈတႆးၼႆၶႃႈၼေႃႈ။ တဵၵ်း ဢႅၼ်ႇထိူဝ်ႇ ပပ်ႉ တီႈၼႆႈၶႃႈၼေႃႈ။ မိူၼ်ၸိူင်ႉၶႃႈတႅမ်ႈဝႃႈ တႆးၼႆၶႃႈၼေႃႈ၊ တႆးတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်း ဢႅၼ်ႇထိူဝ်ႇ ၼႆၶႃႈၼေႃႈ။ ၵဵဝ်ႇၵပ်းတႆးတင်းသဵင်ႈၼႆႉ မၼ်းတေၶိုၼ်ႈမႃးၵမ်းလဵဝ်ၼႆၶႃႈၼေႃႈ။ ၼႆႉ တႆးယွၼ်းႁၵ်ႉၶၢဝ်းထႅင်ႈၼႆၶႃႈၼေႃႈ၊ တႆးယၢင်ႇ တႆးယၢင်ႇၸိူဝ်းၼႆႉၼႆၶႃႈၼေႃႈ၊ မၼ်းၼမ်ၼႃႇၼႆၶႃႈၼေႃႈ။ ၵဵဝ်ႇၵပ်းတႆးၼႆႉ မၼ်းတေၶိုၼ်ႈမႃးမူတ်းၼႆၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းတီႈတူဝ်လိၵ်ႈဝႃႈတႆးၼႆၶႃႈၼေႃႈ။ ဢၼ်ၼႆႉ ၵူၼ်းႁႃမၼ်းၼမ်ၼႃႇၼႆၶႃႈၼေႃႈ၊ ၽၢႆႇၼႂ်း 0.43 ဝိၼႃးထီးၼႆၶႃႈၼေႃႈ။ ဢၼ်ၼႆႉ 1 သႅၵ်ႉၵၢၼ်ႉၵေႃႈ တေဢမ်ႇမီးၼႆၶႃႈၼေႃႈ၊ တီႈၼႆႈၼႆၶႃႈၼေႃႈ။ 43 ဝိၼႃးထီးၼႆၶႃႈၼေႃႈ။ မၼ်းတေမီး ၶီးဝွတ်ႉ ၸိုဝ်ႈဝႃႈတႆးၼႆႉၼႆၶႃႈၼေႃႈ၊ မီး 48,800 ၵွၼ်ႇၼႆၶႃႈၼေႃႈ။ ၸိုဝ်ႈဢၼ်ၼႆႉ ၵူၼ်းၶူၼ်ႉႁႃမၼ်းၼမ်ၼႃႇၼႆၶႃႈၼေႃႈ၊ ၵူၼ်းႁႃမၼ်းၼမ်ၼႆၶႃႈၼေႃႈ၊ ၸိုဝ်ႈဝႃႈတႆးၼႆၶႃႈၼႃႇ။ ဢေႃႈၶႃႈ ယွၼ်ႉပိူဝ်ႈၼႆလႄႈ မၼ်းတေမီးၽွၼ်းလီၼႆၶႃႈၼေႃႈ၊ တင်းၼမ်တင်းလၢႆၼႆၶႃႈၼေႃႈ၊ ႁဵတ်းႁႂ်ႈပိူၼ်ႈႁၼ်ႁဝ်းလႆႈငၢႆႈငၢႆႈၼႆၶႃႈၼေႃႈ။ ပေႃးႁဝ်းၶႃႈတႅမ်ႈၼႆၵေႃႈ ထုၵ်ႇလီသႂ်ႇ ႁႅတ်ႉသ်ထႅၵ်ႉ ပႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽွၼ်းလီၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇဝႃႈၼႂ်း ၵူးၵိူဝ်ႇ ဢမ်ႇဝႃႈၼႂ်း ယူႇထုပ်ႉ ဢမ်ႇဝႃႈၼႂ်း ပရွၵ်ႉသႃႇ ဢၼ်လႂ်ၼႆၵေႃႈ ႁဝ်းၶႃႈသႂ်ႇ ၶူၼ်ႉႁႃတေၺႃးၼႆၶႃႈၼေႃႈ၊ ပေႃးႁဝ်းၶႃႈသႂ်ႇ ႁႅတ်ႉသ်ထႅၵ်ႉ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်း ယူႇထုပ်ႉ ၶွင်ၶႃႈႁဝ်းၼႆၶႃႈၼေႃႈ၊ ၶႃႈႁဝ်းတေသႂ်ႇဝႆႉ ၵဵဝ်ႇၵပ်းတီႈပဵၼ်ၶလိပ်ႉသွၼ်လိၵ်ႈထႆးၼႆၶႃႈၼေႃႈ၊ မိူၼ်ၸိူင်ႉတီႈၼႆႈၶႃႈၼေႃႈ၊ ပဵၼ်ၶလိပ်ႉသွၼ်လိၵ်ႈတႆးၸိူဝ်းၼႆႉၼႆၶႃႈၼေႃႈ။ ၶႃႈႁဝ်းတေသႂ်ႇ ႁႅတ်ႉသ်ထႅၵ်ႉ ပႃးမိူၼ်ၵၼ်ၼႆၶႃႈၼေႃႈ။ ၶႃႈႁဝ်းတေသႂ်ႇဝႃႈ လိၵ်ႈတႆး ၵႂၢမ်းတႆး ၵဵဝ်ႇၵပ်းလိၵ်ႈၼၼ်ႉ ၶႃႈႁဝ်းတေသႂ်ႇမူတ်းၼႆၶႃႈၼေႃႈ။ လိၵ်ႈထႆး ၵႂၢမ်းထႆး သွၼ်လိၵ်ႈထႆး သွၼ်လိၵ်ႈတႆး ၸိူဝ်းၼႆႉၶႃႈၼေႃႈ။ ၶႃႈႁဝ်းတေသႂ်ႇပႃး ႁႅတ်ႉသ်ထႅၵ်ႉ ပႃးတၢင်းတႂ်ႈၼႆၶႃႈ။ ပေႃးၸိူင်ႉၼၼ်ၼႆ ၶႃႈႁဝ်းတေၵႂႃႇတႅမ်ႈဝႃႈ လိၵ်ႈတႆး ၵႂၢမ်းထႆးၼႆၶႃႈၼေႃႈ။ လိၵ်ႈထႆး ၵႂၢမ်းထႆးၼႆၶႃႈၼေႃႈ။ ပေႃးဝႃႈၶႃႈႁဝ်းတႅမ်ႈၸိူင်ႉၼႆ ႁႃၼႂ်း ၵူးၵိူဝ်ႇ ၼႆ ၸွင်ႇတေၵႂႃႇၺႃး ၸွင်ႇတေမီးၵူၼ်းႁႃႁၼ်ၶလိပ်ႉၶႃႈႁဝ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵေႃႈတေတႅမ်ႈဝႃႈ လိၵ်ႈတႆးၼႆၶႃႈၼေႃႈ။ မိူၼ်ၸိူင်ႉၶႃႈႁဝ်းတႅမ်ႈလိၵ်ႈထႆးၼႆၶႃႈလႄႈၼေႃႈ။ လိၵ်ႈထႆး ၵႂၢမ်းထႆးၼႆၶႃႈၼေႃႈ။ ယွၼ်ႉပိူဝ်ႈၶႃႈႁဝ်းထမ်းၶလိပ်ႉ ႁဵတ်းၶလိပ်ႉသွၼ်လိၵ်ႈထႆးဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈႁဝ်းတေႁႃ ၸိုဝ်ႈဝႃႈ လိၵ်ႈထႆးၼႆၼၼ်ႉၶႃႈၼေႃႈ၊ မၼ်းတေၶိုၼ်ႈမႃးၼႆၶႃႈၼေႃႈ။ ဢၼ်ၼႆႉ ၶလိပ်ႉယူႇထုပ်ႉ တီႈၶႃႈႁဝ်းႁဵတ်းၼၼ်ႉၼႆၶႃႈၼေႃႈ၊ တီႈၶႃႈႁဝ်းႁဵတ်းသေ ဢဝ်ၶိုၼ်ႈဝႆႉၼႂ်းယူႇထုပ်ႉၼႆၶႃႈၼေႃႈ၊ ဢမ်ႇဢဝ်ၶိုၼ်ႈၼႂ်းၵူးၵိူဝ်ႇၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ႁဝ်းၶႃႈတႅမ်ႈႁႃၼႂ်းၵူးၵိူဝ်ႇဝႃႈ လိၵ်ႈထႆးၼႆပုပ်ႉ ၶလိပ်ႉတီႈၶႃႈႁဝ်းဢဝ်ၶိုၼ်ႈၼႂ်းယူႇထုပ်ႉၼၼ်ႉၵေႃႈ ၵဵဝ်ႇၵပ်းတီႈႁဵၼ်းသွၼ်လိၵ်ႈထႆး ဢၼ်ၼႆႉၼႆၵေႃႈ တေၶိုၼ်ႈမႃးၼႆၶႃႈၼေႃႈ။ ႁႃႁၼ်ၼႆၶႃႈၼေႃႈ၊ ပိူၼ်ႈတေႁႃႁၼ်ႁဝ်းလႆႈငၢႆႈငၢႆႈၼႆၶႃႈၼေႃႈ။ ဢၼ်ၼႆႉ ၽၢႆႇၼႂ်း ၶိုင်ႈသႅၵ်ႉၵၢၼ်ႉၵူၺ်းၼႆၶႃႈၼေႃႈ၊ မၼ်းတေမီး ၵူၼ်းတႅမ်ႈႁႃ ၸိုဝ်ႈဝႃႈ လိၵ်ႈထႆးၼႆႉၼႆၶႃႈၼေႃႈ၊ 1,290 လၢႆးၵၢၼ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ၶီးဝွတ်ႉ တီႈပိူၼ်ႈ ၵူၼ်းႁႃမၼ်းၼမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးလၢတ်ႈၼႄပီႈၼွင်ႉၶဝ်ၼႆၶႃႈၼေႃႈ၊ တွၼ်ႈတႃႇ ႁႅတ်ႉသ်ထႅၵ်ႉၼႆၶႃႈၼေႃႈ၊ မီးၽွၼ်းလီတေႃႇ ၼိူဝ်ဢွၼ်ႊလၢႆႊ တႄႉတႄႉဝႃႈဝႃႈၼႆၶႃႈၼေႃႈ၊ ႁဵတ်းႁႂ်ႈပိူၼ်ႈႁႃႁၼ်ႁဝ်းလႆႈ ၵမ်းသိုဝ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းတေပဵၼ်ၶီးဝွတ်ႉ တီႈဢၼ်လီလီၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈ တေၶႂ်ႈပိုၼ်ၽၢဝ်ႇသင် ၶႂ်ႈၵျေႃႇၺႃႇသင် ၵဵဝ်ႇၵပ်းၸိုဝ်ႈသဵင်ႁဝ်းႁႃႉ လၢၼ်ႉႁဝ်းႁႃႉ ပဵၼ်ၶူဝ်းၶွင်တီႈဢၼ်ႁဝ်းႁဵတ်းၶၢႆႁႃႉ ဢၼ်ၼၼ်ႉၵေႃႈ ၸိူင်ႉႁိုဝ်ၵေႃႈလီၼႆၶႃႈၼေႃႈ။ ႁဝ်းႁဵတ်းၶူၵ်ႉၼမ်ႉၽိတ်ႉၶၢႆၵူၺ်းၵေႃႈဝႃႈ ၶူၵ်ႉၼမ်ႉၽိတ်ႉတႆးဝႃႈ ၶူၵ်ႉဝႃႈ ၶူၵ်ႉတႆးၸိူင်ႉၼႆ ၶူၵ်ႉထႆးၸိူင်ႉၼႆ သႂ်ႇတႅမ်ႈၵႂႃႇပႃးလႆႈၼႂ်း ႁႅတ်ႉသ်ထႅၵ်ႉမၼ်းၼႆၶႃႈၼေႃႈ။ မၼ်းတေမီးၽွၼ်းလီ တွၼ်ႈတႃႇပီႈၼွင်ႉၶဝ်ၼႆၶႃႈၼေႃႈ၊ ပိူၼ်ႈတေႁႃၺႃးၼႆၶႃႈၼေႃႈ။ ပေႃးႁဝ်းမေႃၽႃႇသႃႇလၢႆလၢႆမဵဝ်း ယိင်ႈၶႅၼ်းတေလီၼႆၶႃႈၼေႃႈ၊ သႂ်ႇ ႁႅတ်ႉသ်ထႅၵ်ႉ လၢႆလၢႆဢၼ်ၼႆၶႃႈၼေႃႈ။ မိူၼ်ၸိူင်ႉ ၶႃႈႁဝ်းသွၼ်လိၵ်ႈထႆးၼႆႉၼႆၶႃႈၼေႃႈ၊ တေသႂ်ႇပႃးဝႃႈ လိၵ်ႈထႆး ၵႂၢမ်းထႆး ယဝ်ႉၵေႃႈ ၽႃႇသႃႇ လိၵ်ႈမၢၼ်ႈၵေႃႈ တေသႂ်ႇဝႃႈ ထႆး ထႆးသႃႇ ထႆးသႃႇ ယေးၼီး ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တေမီးၽႃႇသႃႇဢင်းၵိတ်ႉ ထႆးလႅတ်ႉတႃႇ ၼႆၶႃႈၼေႃႈ၊ ယဝ်ႉၵေႃႈ ထႆး ၼႆၶႃႈၼေႃႈ၊ ထႆးလႅၼ်ႇ ထႆးလႅင်ႇၵူဵတ်ႉ ၼႆၶႃႈၼေႃႈ၊ ၸိူင်ႉၼၼ်ၵေႃႈ တေသႂ်ႇပႃးမူတ်း ၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းတႅမ်ႈလိၵ်ႈထႆးၼႆႉၵေႃႈ တေၶလိပ်ႉယူႇထုပ်ႉၶွင်ၶႃႈႁဝ်းၼၼ်ႉၵေႃႈ တေႁႃႁၼ်ၺႃး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ တေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉၶဝ် ၸိူဝ်းဢၼ်ဢမ်ႇပႆႇႁူႉ ၼႆၶႃႈၼေႃႈ။ သႂ်ႇပႃးၸိူင်ႉၼႆ ဢိတ်းၼိုင်ႈ ၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ် တေၽူတ်ႉဢီႈသင် တေႁဵတ်းသင် ၼႆၶႃႈၼေႃႈ၊ တေပဵၼ်ၽွၼ်းလီ တႄႉတႄႉဝႃႈဝႃႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းယဝ်ႉ ၼႆၶႃႈၼေႃႈ၊ တေမီးၽွၼ်းလီ တွၼ်ႈတႃႇပီႈၼွင်ႉၶဝ်ၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း ၼႆၶႃႈၼေႃႈ၊ သပ်ႉသၶရၢႆႉ ပဵၼ်ဢိတ်းၼိုင်ႈ ၼႆၶႃႈၼေႃႈ။ ၽၢၵ်ႇထိုင် ၼႆၶႃႈၼေႃႈ၊ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ၼႆၶႃႈၼေႃႈ၊ တီႈတူၺ်းၶလိပ်ႉတေႃႇပေႃးသုတ်း ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ၊ မႂ်ႇသုင်ၶႃႈ။